မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈ လုမ်းလဵင်ႉလူင်ပႃႈဝီၶႃႈ ၶဝ်ႈမိူင်းၶႄႇယဝ်ႉၼႆၶႃႈဢေႃႈ။ မီးၽွၼ်းတုမ်ႉယွၼ်ႈၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇၶႃႈၼေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုမ်းလဵင်ႉလူင်တႆႇၾုၼ်ႇပႃႈဝီၼႆၶႃႈ ၼႆႉၵေႃႈတေလႆႈဝႃႈပဵၼ်လုမ်းလဵင်ႉလူင်ဢၼ်ႁၢဝ်ႈႁႅင်းၼႃႇၼေႃႈ ပဵၼ်သုပ်ႉပိူဝ်ႇတႆႇၾုၼ်ႇၸၼ်ႉမၢႆ 5 ၼႂ်းသမုတ်ႉတရႃႇပႄႇသိၾိၵ်ႉၶႃႈ။ ဢၼ်ၼႆႉၵေႃႈလႆႈလတ်းၽၢၼ်ႇတၢင်းပွတ်းတွၼ်ႈၼိူဝ်ၶွင်ထႆႇဝၢၼ်ႇသေ ယဝ်ႉၵေႃႈ ၶိုၼ်ႈၾင်ႇတၢင်းပွတ်းဝၼ်းဢွၵ်ႇၶွင်မိူင်းၶႄႇယဝ်ႉ ယႃႇလီငၢမ်းယဝ်ႉၼႆၶႃႈ။ ပွင်ႇဝႃႈလုမ်းလဵင်ႉလူင်ၼႆႉၶႃႈၼေႃႈ ၸဵမ်မိူဝ်ႈလၢႆလၢႆဝၼ်းတီႈပူၼ်ႉမႃး မၼ်းမုင်ႈၸူးမိူင်းၶႄႇၼႆ ပွင်ႇဝႃႈသဵၼ်ႈတၢင်းမၼ်းၼႆႉ ဢမ်ႇပဵၼ်ပၢႆလႅၵ်ႈလၢႆႈၶႃႈၼႃႇ။ လိုၼ်းသုတ်းၵေႃႈ မုင်ႈၸူးမိူင်းၶႄႇတႄႉလႄႈ ၽတ်ႉၶဝ်ႈမိူင်းၶႄႇယဝ်ႉ မိူဝ်ႈၵၢင်ၶိုၼ်းလိုၵ်ႉတီႈပူၼ်ႉမႃးၼႆႉၼႆၶႃႈဢေႃႈ။ ၶိုၼ်ႈၾင်ႇတီႈလႂ်ၼႆၵေႃႈ တေပဵၼ်တီႈမိူင်းဢဝီႇဝၢၼ်ႇၼႆၼေႃႈ ဝဵင်းလူင်ၸိူဝ်ႉၸႅင်ႈၼႆၶႃႈ။ လူၺ်ႈတၢင်းဝႆးသုၼ်ၵၢင်ယူႇတီႈ 144 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၼႆၶႃႈ။ ၵမ်းၼႆႉသမ်ႉ တိုၵ်ႉၶိုပ်ႈၽူႈလႂ်ၽႂ်ၽွင်ႈ လႆႈႁူႉဝႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ လၢၼ်ႉပၢႆ လႆႈငိူင်ႉယူႇတီႈလွတ်ႈၽေးၼႆၶႃႈဢေႃႈ။ ယူႇတီႈတၢင်းၾၢႆႇလူင်ပွင်ၸိုင်ႈၶႃႈ ၵေႃႈလႆႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ႁႂ်ႈၶၢႆႉဢွၵ်ႇပိုၼ်ႉတီႈဢၼ်ၸၢင်ႈၺႃးၽေး ဢၼ်ယူႇတၢင်းပွတ်းတွၼ်ႈၾင်ႇပၢင်ႇလၢႆႇ ပိုၼ်ႉတီႈတႅမ်ႇ လႄႈၸိူဝ်းၼႆႉ ၼင်ဝႆးၽႆး တီႈဢေႇမၼ်း ၵူၼ်းဢၼ်လႆႈၶၢႆႉပၢႆႈၼႆႉ မီး 1,700,000 ပၢႆ ၸိူဝ်းၼႆႉယဝ်ႉၶႃႈဢေႃႈ ၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ တီႈဝဵင်းလူင်ၶျဵင်းႁၢႆး ၼႆႉၵေႃႈ တေလႆႈဝႃႈပဵၼ်ဝဵင်းလူင်ၶႃႈၼေႃႈ။ ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၼႆ သင်ႇၶၢႆႉၵူၼ်းဢၼ်ယူႇသၢင်ႈသဝ်း ၼႂ်းပိုၼ်ႉတီႈဢၼ်ၸၢင်ႈပဵၼ်ၽေး ပႃးၸဵမ်ပိုၼ်ႉတီႈဢၼ်တိုၵ်ႉၵေႃႇသၢင်ႈ လႄႈၸိူဝ်းၼႆႉၼႆႉ ၵႂႃႇယူႇတီႈလွတ်ႈၽေး မွၵ်ႈ 34,000 ၵေႃႉၶႃႈ။ ၵမ်းၼႆႉမႃးထႅင်ႈတီႈၾူႇၸဵၼ်ႇၶႃႈ ဢၼ်ၼႆႉၵေႃႈလႆႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းမွၵ်ႈ 3,700 ၵေႃႉ ၼႆၶႃႈၼေႃႈ ၶၢႆႉယူႇတီႈလွတ်ႈၽေး ယဝ်ႉၵေႃႈသူင်ႇၽူႈမီးပုၼ်ႈၽွၼ်းၼႆႉ ဢဵၼ်ႁႅင်းမွၵ်ႈ 17,000 ၵေႃႉ လူင်းပိုၼ်ႉတီႈ ၸွႆႈထႅမ်ပၼ်ၵူၼ်းမိူင်းဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ လႆႈယုၵ်ႉၸၼ်ႉပၼ်ၾၢင်ႉတိူၼ်းၼႆႉ ပဵၼ်ၸၼ်ႉသီလိူင်ယဝ်ႉၶႃႈၼႃႇ ပိူဝ်ႈတႃႇႁပ်ႉမိုဝ်းလူမ်းလႅင်ႉလူင်ၼႂ်းပွၵ်ႈၵမ်းၼႆႉၶႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီမိူင်းၶႄႇ လႆႈပိုၼ်ၽၢဝ်ႇပၼ်ၾၢင်ႉ ၽေးၾူၼ်ၼႆႉ ပဵၼ်ၸၼ်ႉမၢႆသီလိူင်ၶႃႈ။ တေလႆႈဝႃႈ ပဵၼ်ပွၵ်ႈၵမ်းႁႅၵ်ႈၼႂ်းပီၼႆႉၼႆၶႃႈၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၼႆႉ တေလႆႈဝႃႈ ၶႄႇၺႃးၽေးသၽႃႇဝလူင်ၼႆႉ ၶႂ်ႈႁႅင်းဝႆႉၶႃႈ။ ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်းပႃး လၢႆလၢႆပိုၼ်ႉတီႈ ႁဵတ်းၸိူင်ႉၼႆၼၼ်ႉၼႃႇၵေႃႈၼေႃႈ ၵေႃႈၶႃႈလၢမ်းဝႃႈ လူမ်းလူင်ပႃႈဝီၼႆႉၶႃႈ မၼ်းတေႁဵတ်းႁႂ်ႈ ၾူၼ်တူၵ်း ပေႃးဝႃႈၾူၼ်တူၵ်းယဝ်ႉၵေႃႈ ၸၢင်ႈပဵၼ်ၼမ်ႉထူမ်ႈ လၢႆလၢႆပိုၼ်ႉတီႈၶႃႈၼႃႇ။ ဢၼ်ပိူင်လူင်မၼ်းၼႆႉတႄႉၵေႃႈ ဢၼ်ယူႇတၢင်းပွတ်းတွၼ်ႈၾင်ႇပၢင်ႇလၢႆႇ ပွတ်းဝၼ်းဢွၵ်ႇ မိူၼ်ၸိူင်ႉၼင်ႇ ၸိူဝ်ႉၸႅင်ႈ ၾူႇၸဵၼ်ႇ ၸဵင်းသူႇ လႄႈတင်း ၶျဵင်းႁၢႆး လၢႆၸိူဝ်းၼႆႉၶႃႈဢေႃႈ။ မိူဝ်ႈဢွၼ်ၼႃႈၼႆႉ ၶႄႇၵေႃႈၺႃးလူမ်းလႅင်ႉလူင်မႆႉသၵ်းယူႇဢဝ်ဝႃႈ ၵမ်းၼႆႉ ႁမ်ႉမႃးၺႃးလူမ်းလႅင်ႉလူင်ထႅင်ႈလုၵ်ႈၼိုင်ႈၼႆတႄႉၵေႃႈ တေလႆႈဝႃႈ ၺႃးယဝ်ႉၺႃးထႅင်ႈ ဢၼ်ဝႃႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်လူမ်းလႅင်ႉလူင်ၶဝ်ႈၸိူင်ႉၼႆသေၵေႃႈ မၼ်းၵေႃႈတိူဝ်ႉၶိူၵ်ႈလွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈမႃး ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈၶႃႈ ၵေႃႈလႆႈသင်ႇၵိုတ်း လွင်ႈဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ် လႄႈတင်းႁိူဝ်းၾႃႇရီႇ ၸိူင်ႉၼႆဢေႃႈ။ ႁိူဝ်းမိၼ်လၢႆပၢၵ်ႇလမ်း ၼႂ်းတႃႈႁိူဝ်း လႄႈ ၵႂၢင်းႁိူဝ်းမိၼ် တၢင်းပွတ်းတွၼ်ႈၸိူဝ်ႉၸႅင်ႈ လႄႈ ၶျဵင်းႁၢႆး လႄႈၼႆႉ လႆႈထုၵ်ႇယုၵ်ႉလိူၵ်ႈၶႃႈ။ ႁိူဝ်းတမ်ႇငႃးလႃႈၼမ်ႉ ဢမ်ႇၼၼ်ၵေႃႈ ႁိူဝ်းၼႂ်းၼမ်ႉပၢင်ႇလၢႆႇ ဝႃႈသင်ဝႃႈ ၵူႈသႅၼ်းသႅၼ်းၼႆႉၵေႃႈ ထုၵ်ႇသင်ႇႁၢမ်ႈယဝ်ႉၼႆၶႃႈၼေႃႈ၊ ဢမ်ႇပၼ်ဢွၵ်ႇပၢင်ႇလၢႆႇယဝ်ႉ ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ လႆႈသင်ႇၵိုတ်းပႃး လူတ်ႉၾႆးၶႃႈ၊ လူတ်ႉၾႆးတၢင်းဝႆးသုင်ၼႆၼၼ်ႉၶႃႈၼႃႇ။ လူတ်ႉၾႆးတၢင်းဝႆးသုင်လၢႆသၢႆ တီႈဢၼ်လႅၼ်ႈလတ်းၽၢၼ်ႇဝဵင်းၸိူဝ်ႉၸႅင်ႈၼႆႉၵေႃႈ လႆႈထုၵ်ႇၺႃးသင်ႇၵိုတ်းဝႆႉၸူဝ်ႈၶၢဝ်းယဝ်ႉ၊ ဢဝ်ႁူမ်ႇလူမ်ႈဝႆႉၵွၼ်ႇ ဢဝ်လွင်ႈလွတ်ႈၽေးဝႆႉၵွၼ်ႇ။ မိူၼ်ၸိူင်ႉၼင်ႇတီႈႁူင်းႁဵၼ်း ပိုၼ်ႉတီႈလွင်ႈတူင်ႉၼိုင်ၵၢင်ပၢင်ႇ လႄႈၸိူဝ်းၼႆႉၵေႃႈ လႆႈသင်ႇၵိုတ်းဝႆႉၸူဝ်ႈၶၢဝ်း တင်းသဵင်ႈတင်းမူတ်းယဝ်ႉၶႃႈ။ တၢင်းၾၢႆႇလူင်ပွင်ၸိုင်ႈၵၢင်ၼႆႉၵေႃႈ လႆႈၸတ်းငူပ်ႉငိုၼ်းတိုၼ်း ပိူဝ်ႈတႃႇၸွႆႈထႅမ်ၵူၼ်းၺႃးၽေးၼႂ်းပွၵ်ႈၵမ်းၼႆႉ တင်းၼမ်မၼ်း 40 လၢၼ်ႉယႂၼ်ႇ တေတူၵ်းငိုၼ်းဢမေႇရိၵၼ်ႇ 5.9 လၢၼ်ႉတေႃႇလႃႇဢမေႇရိၵၼ်ႇ ပိူဝ်ႈတႃႇဢဝ်ၵႂႃႇၸွႆႈၵႂႃႇထႅမ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ႁူပ်ႉထူပ်းၺႃးၽေးၼႆႉ ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ မၢင်ၵေႃႉမၢင်ၵူၼ်းၼႆႉ ႁိူၼ်းယေးလႄႈ မၼ်းၵေႃႈလႆႈၵွႆႁၢင်ႈၵႂႃႇၸိူင်ႉၼႆတင်းၼမ်ၼၼ်ႉၶႃႈၼႃႇၼေႃႈ။ သၢႆငၢႆငဝ်းလၢႆး မိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈမိူဝ်ႈၵၢင်ၶိုၼ်းလိုၵ်ႉ တီႈပူၼ်ႉမႃးၼႆႉၶႃႈၼႃႇ ဝၢႆးလင်သေ လူမ်းလႅင်ႉလူင်ဢၼ်ၼႆႉ ၶိုၼ်ႈၾင်ႇယဝ်ႉ လူမ်းလႅင်ႉလူင်ပႃႇဝီႇၼႆႉၶႃႈ မၼ်းၼႆႉၵေႃႈ မီးလွင်ႈတူင်ႉၼိုင် လိုၵ်ႉၶဝ်ႈၵႂႃႇထႅင်ႈ တၢင်းၼႂ်းၽႅၼ်ႇလိၼ် တၢင်းပွတ်း ၸဵင်ႇႁွင်ႇဝၼ်းတူၵ်းၼေႃႈ တၢင်းၽၢႆႇလူင်ပွင်ၸိုင်ႈၼႆႉၵေႃႈ ပၼ်ၾၢင်ႉတိူၼ်ဝႃႈ ပဵၼ်သမ်ႉဝႃႈ လွင်ႈတၢင်းဝႆးမၼ်းၼႆႉတႄႉ မၼ်းတေယွမ်းလူင်းဢိတ်းဢိတ်း ဝႃႈၼႆသေတႃႉၵေႃႈ ၵူၺ်းၵႃႈဝႃႈ ၼမ်ႉၾူၼ်ၼႆႉတႄႉၵေႃႈ ယင်းတေၼမ်ၶႃႈ ယင်းတေၸၢင်ႈယႃႉ ယင်းတိုၵ်ႉတေၸၢင်ႈမီးၾူၼ်တူၵ်းႁႅင်း ၼမ်ႉထူမ်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၼႂ်းၶၢဝ်းတၢင်း ဝၼ်းသွင်ဝၼ်းၼႆႉတႄႉၵေႃႈ ၵိုင်ႇလီပၵ်းတႃပႂ်ႉတူၺ်းလႄႈ ၾၢင်ႉသတိ ၼင်ႇတႄႉတႄႉ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ် ယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇ China Daily ႁွင်ႈၵၢၼ်ၶၢဝ်ႇ World Forum တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်း ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ဢၼ်လူမ်းလႅင်ႉလူင်ပႃႇဝီႇၼႆႉၵေႃႈ သွၼ်ဝႃႈပဵၼ်လူမ်းလႅင်ႉလူင်ဢၼ်ယႂ်ႇ ႁဵတ်းၼႆၶႃႈဢေႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ၶႅပ်းႁၢင်ႈဢၼ်ၼႆႉ ဢၼ်တီႈၶႃႈပိၵ်ႉဝႆႉၼႆႉၶႃႈၼႃႇ ဢၼ်တႄႉမၼ်းယဝ်ႉ မၼ်းပဵၼ်ႁၢင်ႈၵူၼ်းၶႃႈဢေႃႈၼၼ်ႉ လူႉသဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆ ပဵၼ်လၢႆလၢႆၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ ပၢင်တိုၵ်းၸႄႈဝဵင်းၶျွၵ်ႉၶႃႈ သိုၵ်းလုၵ်ႉၽိုၼ်ႉ လူႉသဵင်ႈသၢႆၸႂ်ၵႂႃႇ 20 ၵေႃႉ။ သိုၵ်းလုၵ်ႉၽိုၼ်ႉ ႁပ်ႉတိုၵ်းတေႃႇသူႈၸွမ်းသၢႆသိုၵ်းမၢၼ်ႈ ၼႂ်းၸႄႈဝဵင်းၶျွၵ်ႉ တိူင်းမၵူၺ်း လူႉသဵင်ႈသၢႆၸႂ်ၵႂႃႇ 20 ၵေႃႉၼႆ ၽူႈၶဝ်ႈၸုမ်းတပ်ႉၵႅတ်ႇၶႄၵူၼ်းမိူင်းၵေႃႉၼိုင်ႈ လၢတ်ႈၼင်ႇၼႆ။ ၼႂ်းဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၼႂ် သိုၵ်းလုၵ်ႉၽိုၼ်ႉ ၶဝ်ႈတိုၵ်းသၢႆသိုၵ်းမၢၼ်ႈ ဢၼ်ထူဝ်းသိုၵ်းၼႂ်းၵႄႈဝၢၼ်ႈၶျူၼ်းၸူးမႃႉ လႄႈ ဝၢၼ်ႈတွင်ႇတႃႇ ၸႄႈဝဵင်းၶျွၵ်ႉ တိူင်းမၵူၺ်း မိူင်းႁူမ်ႈတုမ်တူင်ႇပဵင်းသေၼႆ ၾၢႆႇသၢႆသိုၵ်းလုၵ်ႉၽိုၼ်ႉ လႆႈထုၵ်ႇငွႆးယိုဝ်းၾၢႆႇလင်ၶိုၼ်း။ ၽူႈၶဝ်ႈၸုမ်းသိုၵ်း ယွၼ်းၼွမ်းၶႃႈ ၽူႈၶဝ်ႈၸုမ်းသိုၵ်းလုၵ်ႉၽိုၼ်ႉၵေႃႉၼိုင်ႈ တွပ်ႇလၢတ်ႈဝႆႉဝႃႈ လုၵ်ႈသိုၵ်းလူႉသုမ်းၼႂ်းပၢင်တိုၵ်း 20 ၵေႃႉ ဢၼ်ဝႃႈၼၼ်ႉ ထုၵ်ႇမႅၼ်ႈယဝ်ႉၶႃႈ။ ၵူၺ်းၵႃႈ ယၢမ်းလဵဝ် ၶေႃႈထၢမ်တၢင်ႇလွင်ႈတႄႉၵေႃႈ တေပႆႇၸၢင်ႈတွပ်ႇပၼ် ဝႃႈၸိူင်ႉၼႆ။ ၼႂ်းပၢင်တိုၵ်းၼႆႉ ၾၢႆႇသိုၵ်းလုၵ်ႉၽိုၼ်ႉ လူႉသဵင်ႈ 20 ၵေႃႉၵူၺ်းဢမ်ႇၵႃး ၵွင်ႈ 20 လဝ်းၵေႃႈ သိုၵ်းမၢၼ်ႈႁုပ်ႈသိမ်းလႆႈပႃး ၼႆ ဢၵွင်ႉထႄႇလီၵရႅမ်ႇ ဢၼ်ႁၼ်လီၵမ်ႉထႅမ်သိုၵ်းမၢၼ်ႈၶဝ်ၼၼ်ႉ ပိုၼ်ၽၢဝ်ႇပႃးၼင်ႇၼႆ။ ၼႂ်းဝၼ်းထီႉ 11 လိူၼ်ထူၼ်ႈ 7 ယၢမ်းၵၢင်ၼႂ်ၼၼ်ႉ ငဝ်းတူင်ႉလွင်ႈ သိုၵ်းမၢၼ်ႈဢဝ်တရူၼ်းတိုၵ်းတေႃး ပွႆႇမၢၵ်ႇသႂ်ႇၸုမ်းလုၵ်ႉၽိုၼ်ႉ 20 ၵေႃႉ ၼႂ်းၸႄႈဝဵင်းၶျွၵ်ႉၼၼ်ႉ လႆႈႁၼ်ၸွတ်ႇၽႄဝႆႉၼိူဝ်သိုဝ်ႇတူင်ႇၵူၼ်းယူႇ။ သၢႆသိုၵ်းမၢၼ်ႈ ဢၼ်ထူဝ်းသိုၵ်းၸူးၸႄႈဝဵင်းၶျွၵ်ႉ တင်ႈတႄႇလိူၼ်ထူၼ်ႈ 5 ဝၼ်းထီႉ 10 တင်ႈတႄႇလိူၼ်ထူၼ်ႈ 5 တေႃႇပေႃးထိုင် ဝၼ်းထီႉ 10 လိူၼ်ထူၼ်ႈ 7 ၼႆႉၶႃႈ ဢဝ်ၾႆးၽဝ်ပႅတ်ႈ မူႇဝၢၼ်ႈၵူၼ်းမိူင်း 11 ဝၢၼ်ႈလႄႈ ႁႅမ်ပႃးၵူၼ်းပိုၼ်ႉတီႈ ဢမ်ႇယွမ်း 10 ၵေႃႉၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ၼႆႉၵေႃႈ ပဵၼ်သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈၼႂ်းမိူင်းႁူမ်ႈတုမ်ၼႆၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉမီးလွင်ႈပိုတ်ႇတိုၵ်းၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆယူႇၼႆၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆ ပၼ်တၢင်းႁၼ်ထိုင်မႃးလႆႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။